ဢဝ်ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ယွၼ်းမႃးၽၢၵ်ႇၶေႃႈပၢႆးဝူၼ်ႉ ၵူၼ်းဢၼ်ပိူၼ်ႈၶိုၼ်ႈယႂ်ႇ ၵူၼ်းဢၼ်ပိူၼ်ႈပႆၵႂႃႇႁွတ်ႈတၢင်းၼႃႈၼႆႉ ပိူၼ်ႈႁဵတ်းသင် လႄႈ ပိူၼ်ႈပႆလႆႈ ပိူၼ်ႈၵႂႃႇႁွတ်ႈလႆႈၼႆႉ။ ၼိုင်ႈ ပိူၼ်ႈဢမ်ႇၽိတ်းၼႃႇ ပိူၼ်ႈဢမ်ႇၽိတ်းႁူဝ် ၵူၼ်းဢၼ်ပဵၼ်ဢူႈမႄႈ ပဵၼ်မေး ပဵၼ်ၼၢင်းယိင်း ၵွပ်ႈဝႃႈၶဝ်မီးဢႃႇၼႃႇ ၵွပ်ႈဝႃႈၶဝ်မီးၽွၼ်းလီ တႃႇတေပၼ်ႁႅင်းႁဝ်းၵေႃႈလီၼႃႇ သူင်ႇသိူမ်ၼႃႇ ၸွႆႈလိူဝ်ႁဝ်းၵေႃႈလီၼႆႉ ၵူၼ်းၸိူဝ်းၼႆႉ ႁဝ်းတေဢမ်ႇလႆႈၽိတ်းဝႃႈ။ ပေႃးႁဝ်းၽိတ်းၵူၼ်းဢၼ်ယူႇၸမ်တူဝ်ႁဝ်း ၵူၼ်းဢၼ်ယူႇၵိၼ်ၶဝ်ႈဝၢၼ်ႈလဵဝ် ၼွၼ်းယူႇႁိူၼ်းလဵဝ်ၵၼ်ၼႆႉ ႁဝ်းတေႁဵတ်းၼႃႈၵၢၼ်သင်ၵေႃႈ မၼ်းဢမ်ႇဢွင်ႇ မၼ်းဢမ်ႇၶိုၼ်ႈယႂ်ႇလႆႈၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်ပၢႆးသွၼ် ပဵၼ်တူဝ်ထူပ်း ပဵၼ်ပၢႆးဝူၼ်ႉသေလႄႈ ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ်ၼႃႇ။ ၵူၼ်းဢၼ်ၸိူဝ်းပိူၼ်ႈႁွင်ႉဝႃႈ သိင်ႇသၵ်ႉသိတ်ႉ ဢၼ်ဝႃႈၼၼ်ႉ သိင်ႇသၵ်ႉသိတ်ႉ ၸိူင်ႉၼင်ႇ မိူဝ်ႈႁဝ်းၶႃႈယၢမ်ႈၶၢႆၶူဝ်းၼႆၵေႃႈ ႁဝ်းယင်းဢဝ်ၶဝ်ႈတူမ်ႈဢၼ်ၼိုင်ႈဝၢၼ်ႇၼႃႇ ၼမ်ႉဢၼ်ၼိုင်ႈၵွၵ်း ထူပ်ႉၼိုင်ႈတွၵ်ႇ ဢဝ်ၵႂႃႇပၵ်းဢေႃႈ။ မိူဝ်ႈၼႆႉ ယွၼ်းႁႂ်ႈႁဝ်းၶႃႈၶၢႆလီ ၶၢႆလီထႄႈၼမ်ႉထႄႈထႃႈၼၼ်ႉၼႆႉ ႁဝ်းယင်းၵႂႃႇယွၼ်းသူးတွင်း ဢမ်ႇႁူႉဝႃႈ တီႈၼၼ်ႈမီးသင် မီးသင် ႁဝ်းၵေႃႈဢမ်ႇႁူႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သိင်ႇသၵ်ႉသိတ်ႉ။ ၵူၺ်းၼႃႇ ႁဝ်းဝႆႈၽြႃး တြႃး သင်ႇၶႃႇၼႆႉ မၼ်းပဵၼ်ဢၼ်မျၢတ်ႈဢၼ်ၸႅတ်ႈ ပဵၼ်ဢၼ်တႄႉယဝ်ႉၼႃႇ ၸပ်းတွင်ႈလႆႈ။ ပေႃးၽႂ်ၼပ်ႉယမ် မိူၼ်ၸိူင်ႉဝႃႈၼႃႇ ပိူၼ်ႈႁွင်ႉဝႃႈ ၼပ်ႉယမ်ၵေႃႈ ၼပ်ႉယမ်ႁႂ်ႈပေႃးတဵမ်ၸႂ်ၼႆႉ ဢၼ်ၼႆႉတေလႆႈတူဝ်ထူပ်းလႆႈၶႃႈၼႃႇ။ ပေႃးဝႃႈလွင်ႈၽြႃး တြႃး သင်ႇၶႃႇ ၵူၺ်းၼႃႇဝႃႈ ဢၼ်ပဵၼ်ၸိူင်ႉသိင်ႇသၵ်ႉသိတ်ႉဝႃႈ ပဵၼ်ၽီမႆႉၼၢင်းတွၵ်ႇႁႂ်ႈၼႆ မၼ်းယူႇတီႈၼႃႇ မၼ်းယူႇတီႈၵူၼ်းဢၼ်ယုမ်ႇ။ ၵူၺ်းၼႃႇဝႃႈ ၵူၼ်းလိပ်းၼႆႉ လီၵူဝ်လိူဝ် ယဝ်ႉၵေႃႈ ယူႇၸမ်လိူဝ်သိင်ႇသၵ်ႉသိတ်ႉ ဢၼ်ႁဝ်းတူၺ်းဢမ်ႇႁၼ်ၵွၼ်ႇၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈဝႃႈ သိင်ႇသၵ်ႉသိတ်ႉၼႆႉၼႃႇ မိူဝ်ႈႁဝ်းၶႃႈႁဵတ်းမႃးမႂ်ႇမႂ်ႇ ႁဝ်းၶႃႈတေလႆႈၼႃႇ ႁဵတ်းၸိူင်ႉႁိုဝ်ၼႆ ႁႂ်ႈၼၢင်းယိင်းႁဝ်း ပေႃးလႆႈပၼ်ဢဵၼ်ပၼ်ႁႅင်းမေးႁဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ဢူႈမႄႈႁဝ်းၵေႃႈလီ ပီႈၼွင်ႉႁဝ်းၵေႃႈလီၼႃႇ ၵွပ်ႈဝႃႈမၼ်းပဵၼ်ၵူၼ်းဢၼ်ယူႇၸမ်တူဝ်ၸမ်ၸႂ်ႁဝ်းၼႆႉ ႁဝ်းတေဢမ်ႇလႆႈၽိတ်းၶဝ်ဢႃႈ။ ၶဝ်လၢတ်ႈသင်ၸိူင်ႉႁိုဝ်ၵေႃႈ မၢင်ပွၵ်ႈၵေႃႈတေလႆႈထွမ်ႇ။ ယဝ်ႉပေႃးဝႃႈၶဝ်ၶႂ်ႈႁူႉၼႆ ႁဝ်းၶိုၼ်းတေလႆႈမေႃလၢတ်ႈႁႂ်ႈၶဝ်ထွမ်ႇၶႃႈ။ ဢၼ်ၼႆႉၵေႃႈပဵၼ်ဢယေးယႂ်ႇ ဢၼ်ၼႆႉၵေႃႈပဵၼ်လွၵ်းလၢႆးဢၼ်ႁဝ်းၶႃႈဢဝ်မႃးမႅင်ႇပၼ်။ ပေႃးသင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ်ႁဵတ်းဢမ်ႇတႄႉၼႃႇ မိူၼ်ၸိူင်ႉဝႃႈ လၢတ်ႈဝႃႈၵႂႃႇႁဵတ်းသူးလဵၼ်းၼႆ သမ်ႉပႆၵႂႃႇၼွၵ်ႈလူႈၼွၵ်ႈတၢင်း ႁဵတ်းဢမ်ႇသိုဝ်ႈဢမ်ႇယူဝ်းၼၼ်ႉၼႆ ဢၼ်ၼႆႉၵေႃႈလီၵူဝ်။ ဢၼ်ၼႆႉၵေႃႈႁႂ်ႈၽၢင်ႉသတိၼႃႇ။ ပေႃးဝႃႈၽႂ်ပဵၼ်ၸိူင်ႉၼၼ်ၼႆ မိူဝ်းၼႃႈမႃး မၼ်းတေလူႉသုမ်းၸွမ်း ၼိုင်ႈ ႁဝ်းဢမ်ႇသိုဝ်ႈယူဝ်းၼႃႇ ႁဝ်းဢမ်ႇသိုဝ်ႈယူဝ်းတေႃႇလုၵ်ႈတေႃႇမေးႁဝ်း။ ယဝ်ႉၵေႃႈ ႁဝ်းသေႃးပေႃးတေဝႃႈ ႁဝ်းႁဵတ်းသူးလဵၼ်းဢိူဝ်ႈၼႆ သမ်ႉမႃးၵႂႃႇႁဵတ်းဢၼ်တၢင်ႇမဵဝ်းၼႃႇ ၵႂႃႇၵိၼ်လဝ်ႈဝႃႈၼႃႇ ၵႂႃႇလႄႇဝႃႈၼႃႇ ၵႂႃႇမီးဝၢၼ်ႈၼွႆႉႁိူၼ်းယႂ်ႇဝႃႈ ဢၼ်ၸိူဝ်းၼႆႉၵေႃႈ မၼ်းပဵၼ်ဢၼ်ၼႃႇ မၼ်းတေပဵၼ်တၢင်းၽိတ်း မၼ်းတေပဵၼ်တၢင်းလူႉ မၼ်းတေတၢင်းၶိုၼ်ႈယႂ်ႇၼႃႇ။ ၵွပ်ႈဝႃႈ ႁူဝ်ၸႂ်ၵၢၼ်ႁဵတ်းသူးလဵၼ်းမႃးၼႃႇ မၼ်းမီးၽၢၵ်ႇ မၼ်းမီးဝႆႉယူႇတင်းလူင်တင်းၼမ်။ ၵူၺ်းၼႃႇဝႃႈ ပေႃးဝႃႈ ႁဵတ်းႁိုဝ်လႄႈ တေႁႂ်ႈၵူၼ်းၸမ်တူဝ်ၸမ်ၸႂ်ႁဝ်း ဢမ်ႇဝႃႈလုၵ်ႈ ဢမ်ႇဝႃႈမေးႁဝ်းၼႆႉ ႁႂ်ႈမႃးၽူဝ်ႁဝ်းၼႆႉ ႁႂ်ႈၶဝ်ပေႃးၼပ်ႉယမ် ႁႂ်ႈၶဝ်ပေႃးၸွႆႈလိူဝ်ႁဝ်း ႁႂ်ႈၶဝ်ပေႃးပႆၵႂႃႇၸွမ်းႁဝ်းလႆႈၼႆႉ ႁဝ်းတေလႆႈႁဵတ်းႁိုဝ်။ ၼိုင်ႈ ႁဝ်းတေလႆႈဢွၼ်ၶဝ်မိူဝ်းႁၼ် တီႈဢေႇၵျႅၼ်ႇသီႇ၊ သွင် တေလႆႈသႃထိတ်ၶူဝ်းၶွင်ႁႂ်ႈၶဝ်တူၺ်း၊ သၢမ် ၼႃႇ တေလႆႈတႅမ်ႈလၢႆးလႆႈႁႂ်ႈၶဝ်ထွမ်ႇ။ ပေႃးဝႃႈႁဝ်းႁဵတ်းၸိူင်ႉၼႆလႆႈယဝ်ႉၼႆ ဢၼ်ထူၼ်ႈသီႇ ႁဝ်းတေလႆႈႁႂ်ႈဢပ်ႉလၢႆး ၸိူဝ်းဢၼ်ပိူၼ်ႈၶိုၼ်ႈယႂ်ႇၼၼ်ႉ မႃးၸွႆႈႁဝ်းၼႆၶႃႈၼႃႇ။ မိူၼ်ႁဝ်းၵႂႃႇပိုတ်ႇၽုၺ်ႇၸႂ်ပိူၼ်ႈၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆလႆႈၼႆ မၼ်းတေငၢႆႈ မၼ်းဢမ်ႇယၢပ်ႇယဝ်ႉၼႆၶႃႈၼႃႇ။ ယွၼ်းၽၢၵ်ႇဝႆႉ။ ယဝ်ႉမိူၼ်ၸိူင်ႉႁဝ်းၶႃႈႁဵတ်းမႂ်ႇမႂ်ႇၼႆႉ ဢွၼ်ဢူႈမႄႈႁဝ်းၶႃႈမႃးဢေႃႈၼႃႇ ဢွၼ်ဢူႈမႄႈႁဝ်းၶႃႈမႃးႁွတ်ႈတီႈသမ်ၼၵ်းငၢၼ်းယႂ်ႇၼႃႇ။ ယဝ်ႉၵေႃႈ မိူဝ်ႈႁဝ်းၶႃႈႁပ်ႉၸၼ်ႉဝႃႈ မိူဝ်ႈႁဝ်းၶႃႈလႆႈၸၼ်ႉဝႃႈၼႆ ႁဝ်းၶႃႈၵေႃႈဢွၼ်ဢူႈမႄႈမႃး။ ဢၼ်ၼႆႉၵေႃႈ ႁႂ်ႈဢူႈမႄႈႁဝ်း ပေႃးလႆႈပၼ်ဢဵၼ်ပၼ်ႁႅင်းႁဝ်းၼႃႇ မိူဝ်းၼႃႈမႃး ႁဝ်းဢုပ်ႇသင်ၵေႃႈ ၶဝ်တေပွင်ႇၸႂ်ၼႃႇ။ ၶူဝ်းၶွင်ဢၼ်လႂ်ဢၼ်လႂ် ဢၼ်ႁဝ်းၶႂ်ႈႁႂ်ႈၶဝ်ၵိၼ်ၼႃႇ မၢင်ပွၵ်ႈၶဝ်ဢမ်ႇၵိၼ်ၼႃႇ ႁဝ်းၵေႃႈတေလႆႈယွၼ်းၼႆလႄႈ ႁဵတ်းႁႂ်ႈၶဝ်ၵိၼ်။ ဢၼ်ၼႆႉၵေႃႈ ယွၼ်းဢဝ်မႃးၽၢၵ်ႇတွၼ်ႈ။ ပေႃးဝႃႈၶဝ်ႁၢႆႉမႃးၵေႃႈလီ ၶဝ်သူပ်းၼမ်မႃးၵေႃႈလီၼႆ ႁဝ်းတေလႆႈမေႃႁပ်ႉသူပ်း ႁဝ်းတေလႆႈဢူတ်းၵၼ်ႈ ႁဝ်းတေလႆႈယိူၼ်ႉ ယႃႇပေၽိတ်း။ ပေႃးၽိတ်းၼႆ ၵွႆၵမ်းလဵဝ်ၶႃႈဝႃႈၼႃႇ။ ပေႃးဝႃႈႁဝ်းၶၢမ်ႈလႆႈပူၼ်ႉလႆႈယဝ်ႉၼႆ ၵေႃႈဝႃႈ ၼႂ်းသဵၼ်ႈတၢင်းဢၼ်တေၶိုၼ်ႈယႂ်ႇၼႆႉ လုၵ်ႈမေးၵေႃႈပၼ်ဢဵၼ်ပၼ်ႁႅင်းယဝ်ႉ၊ ၽူဝ်ၵေႃႈပၼ်ဢဵၼ်ပၼ်ႁႅင်းယဝ်ႉ၊ ပီႈၼွင်ႉၵေႃႈပၼ်ဢဵၼ်ပၼ်ႁႅင်း၊ ဢမ်ႇမီးၽႂ်ႁၢမ်ႈ ဢမ်ႇမီးၽႂ်ႁႄႉယဝ်ႉၼႆ မၼ်းတေလႆႈၽၢင်ႉသတိထႅင်ႈဢၼ်သုတ်းထၢႆႉဝႃႈ ဢၼ်လိုၼ်းသုတ်းၼႆႉၶႃႈၼႃႇ။ ယႃႇပေၽိတ်းႁူဝ်တူဝ်ၸဝ်ႈၵဝ်ႇဢႃႈ။ ၵွပ်ႈဝႃႈႁင်ၼႆ ၽိတ်းဢၼ်လွင်ႈပၢႆးဝူၼ်ႉၶႃႈၼႃႇ၊ ဝူၼ်ႉဢမ်ႇပုတ်း ဝူၼ်ႉဢမ်ႇလႆႈ ႁဵတ်းဢမ်ႇတႄႉၼႃႇ ပႆဢမ်ႇလႆႈ ဢမ်ႇထၢင်ႇဝႃႈတူဝ်ၸဝ်ႈၵဝ်ႇတေႁဵတ်းလႆႈ ဢမ်ႇထၢင်ႇဝႃႈတူဝ်ၸဝ်ႈၵဝ်ႇတေပဵၼ်လႆႈၼႆ မၢင်ၵေႃႉၵေႃႈတေမီးၼႃႇ ပိူၼ်ႈႁွင်ႉဝႃႈ တၢင်းဢမ်ႇပေႃးမၼ်ႈၸႂ်တူဝ်ၸဝ်ႈၵဝ်ႇၼၼ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ယႃႇပေႁႂ်ႈမီး။ ပေႃးႁဝ်းမီး သင်ၸိူဝ်ႉဝႃႈႁဝ်းမီးယဝ်ႉၼႆ ႁဝ်းတေလႆႈတႅပ်းတတ်း ဢၼ်လႂ်ဢမ်ႇႁဵတ်းလႆႈ ဢၼ်လႂ်ဢမ်ႇမေႃလႆႈၼႃႇ တေလႆႈႁဵတ်းႁႂ်ႈမၼ်းပေႃးလႆႈ တႅပ်းတတ်းၸႂ်ယဝ်ႉၼႆ ယႃႇပေႁႂ်ႈမီးၵၢၼ်မႃးသုၵ်ႉသၵ်ႉ ယႃႇပေမီးၵၢၼ်ဢၼ်လႂ်တေမႃးထၢင်ႇတူဝ်ၸဝ်ႈၵဝ်ႇဝႃႈ ဢမ်ႇပဵၼ်လႆႈ ဢမ်ႇႁဵတ်းလႆႈၼႆ။ ပေႃးပဵၼ်ၸိူင်ႉၼၼ်ယူႇ မၼ်းမေႃၽိတ်းတူဝ်ၸဝ်ႈၵဝ်ႇဢႃႈၼႃႇ။ ၵွပ်ႈဝႃႈသင်ၼႆ ၵုမ်ႇပၼီႇၵေႃႈလီ ၶူဝ်းၵေႃႈၶႅမ်ႉ ၽႅၼ်လႆႈလႆႈၵေႃႈၸၢႆႇတႄႉ ၵူၼ်းဢၼ်ပိူၼ်ႈႁဵတ်းလႆႈၵေႃႈႁဵတ်းတႄႉ လိူဝ်ႁဝ်းသုတ်းထၢႆႉဢႃႈ ႁဝ်းၼႆႉ ဢမ်ႇပူၼ်ႉပႅၼ်လႆႈ လွင်ႈပၢႆးဝူၼ်ႉႁဝ်းဢႃႈ။ ဝူၼ်ႉဝႃႈ ၵဝ်ဢမ်ႇပေႃးမေႃလၢတ်ႈ ၵဝ်ဢမ်ႇမီးငိုၼ်း ၵဝ်ဢမ်ႇမီးၶၢဝ်းယၢမ်း။ ၵူၼ်းႁဝ်းၵူႈၵေႃႉ ၵိူတ်ႇမႃးၼႂ်းၸၢတ်ႈပၢၼ်ၼႆႉ ဢမ်ႇမီးၽႂ်ၵတ်ႉၶႅၼ်ႇၶႃႈ။ ၵူၺ်းၼႃႇဝႃႈ မၼ်းတေလႆႈမႃးၽိုၵ်းႁတ်းဢဝ် မႃးႁႃတၢင်းႁူႉဢဝ်။ မိူၼ်ၸိူင်ႉႁဝ်းၶႃႈ မိူဝ်ႈမႃးမႂ်ႇမႂ်ႇၵေႃႈ ဢမ်ႇမေႃလၢတ်ႈၼႃႇ ဝူၼ်ႉၵေႃႈ ႁူၼ်ၼႃႈထွႆလင် ၽိူဝ်ႇယူႇၵႂႃႇယူႇမႃးၼႆႉ ဝၼ်းၼိုင်ႈမႃး ႁဝ်းမေႃလႅၵ်ႈလၢႆႈၶိုၼ်းမႃး မိူၼ်ၸိူင်ႉမိူဝ်ႈလဵဝ် ပေႃးမိူဝ်းၼႆၵေႃႈမိူဝ်းၼႃႇ တႅပ်းတတ်းၸႂ် ယႃႇပေယွမ်း ယႃႇပေသေႃႉ ပႆမိူဝ်း တေမိူဝ်းႁႂ်ႈလႆႈၼႆၵေႃႈ ႁႂ်ႈလႆႈ။ ၵဝ်တေႁဵတ်းႁႂ်ႈပေႃးဢွင်ႇ ၵဝ်တေႁဵတ်းႁႂ်ႈပေႃးပႄႉ ပေႃးၼႆ ႁဝ်းဝူၼ်ႉႁႂ်ႈၼႆလႆႈၼႆ မၼ်းတေလႆႈမႃးၼႃႇ။ ဢၼ်ၼႆႉပိူၼ်ႈဝႃႈ ယႃႇပေၽိတ်းတူဝ်ၸဝ်ႈၵဝ်ႇ။ ဢၼ်ၼႆႉႁၢင်ႈႁၢႆႉ ဢၼ်ၼႆႉလီၵူဝ်လိူဝ်ပိူၼ်ႈၵွၼ်ႇ။ ၽိတ်းၸွမ်းပိူၼ်ႈၼႆႉၼႃႇ မၢင်ပွၵ်ႈ ႁဝ်းယင်းလိုမ်းလႆႈဢႃႈ။ ပေႃးၽိတ်းတူဝ်ၸဝ်ႈၵဝ်ႇၼႆႉ မၼ်းမီးႁွႆးမၢတ်ႇၸဵပ်းဝႆႉၼမ်ၼႆႉ မၼ်းမေႃၵွႆဢွၼ်တၢင်းပိူၼ်ႈၶႃႈၼႃႇ။ ၵူၼ်းမိူၼ်ၸိူင်ႉ ၵူၼ်းဢၼ်ပၼ်ႁႅင်းတူဝ်ၸဝ်ႈၵဝ်ႇ ၵူၼ်းဢၼ်ၽိတ်းႁူဝ်တူဝ်ၸဝ်ႈၵဝ်ႇၼႆႉ မၼ်းလီၵူဝ်ၶႃႈၼႃႇ။ ၽိတ်းၽႂ်ၵေႃႈယဝ်ႉ ၽိတ်းလုၵ်ႈ ၽိတ်းမေး ၽိတ်းႁူဝ်ၼႃႈၼႃႇ ၽိတ်းပိူၼ်ႈ ၽိတ်းၵူၼ်းပိူၼ်ႈ ၽိတ်းၶိူဝ်းပိူၼ်ႈၼႆႉ ဢၼ်ၼႆႉၵေႃႈ မၼ်းပဵၼ်ၽိတ်းဝႃႈ။ ၵူၺ်းၼႃႇဝႃႈ ယႃႇပေၽိတ်းတူဝ်ၸဝ်ႈၵဝ်ႇ ဢၼ်ၼႆႉတေလႆႈဝႆႉသတိၼႃႇ။ ၵွပ်ႈဝႃႈ ပေႃးႁဝ်းၽိတ်းတူဝ်ၸဝ်ႈၵဝ်ႇၼႆႉ မၼ်းတေႁဵတ်းႁႂ်ႈႁဝ်းၼႃႇ ဢမ်ႇၶၢမ်ႈပူၼ်ႉလႆႈၼႃႇ။ ယဝ်ႉၵေႃႈ တႃႇတေၵႂႃႇႁူပ်ႉငႄႈသႂ်ႇတၢင်းဢွင်ႇ တၢင်းၶိုၼ်ႈယႂ်ႇ မၼ်းပဵၼ်လႆႈၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉလုၵ်ႈမေးႁဝ်း ၽူဝ်ႁဝ်း ပၼ်ဢဵၼ်ပၼ်ႁႅင်းႁဝ်းၼႆ ၼိုင်ႈၼႃႇ။ သွင်မႃး ယႃႇပေၽိတ်းတူဝ်ၸဝ်ႈၵဝ်ႇ။ သၢမ်မႃး ၵွပ်ႈဝႃႈသင် ၶူဝ်းၶွင်ၵေႃႈလီ ၵုမ်ႇပၼီႇၵေႃႈလီ ၽႅၼ်လႆႈလႆႈၵေႃႈလီ ၶႅမ်ႉလႅပ်ႈ ၵူႈၸေႃႉ ၵူႈၸိူဝ်ႉၵူႈလွင်ႈႁဝ်းၼႆ ပေႃးဝႃႈႁဝ်းဢမ်ႇပူၼ်ႉလႆႈ လွင်ႈဢၼ်ၽိတ်းတူဝ်ၸဝ်ႈၵဝ်ႇ။ ဢၼ်ၽိတ်းတူဝ်ၸဝ်ႈၵဝ်ႇၼၼ်ႉ ၵွပ်ႈသင်ၼႆဝႃႈ ၼိုင်ႈ ပၢႆးဝူၼ်ႉၶႃႈၼႃႇ ပၢႆးဝူၼ်ႉ ပၢႆးဝူၼ်ႉၶႃႈၼႃႇ။ ၵွပ်ႈပၢႆးဝူၼ်ႉၼႆႉ မၼ်းမေႃၽိတ်းတူဝ်ၸဝ်ႈၵဝ်ႇ။ ဝူၼ်ႉဝႃႈ ႁိုဝ် ၵဝ်ႁဵတ်းဢမ်ႇလႆႈယဝ်ႉၼႃႇ ဢမ်ႇပဵၼ်လႆႈယဝ်ႉၼႃႇ ယဝ်ႉၵေႃႈ ဢမ်ႇတႅပ်းတတ်းၸႂ် တႃႇတေႁႂ်ႈပဵၼ်ၵူၼ်း ႁႂ်ႈပေႃးလႅၵ်ႈလၢႆႈ တူဝ်ႈတွၼ်းၶိုၼ်ႈယႂ်ႇၼႃႇ။ မိူဝ်ႈၼႆႉ ယွၼ်းၽၢၵ်ႇတွၼ်ႈပီႈၼွင်ႉၶဝ်ၼႃႇ သွင်ပၢႆးဝူၼ်ႉ သွင်ႁူဝ်ၶေႃႈၼႃႇ တင်းၽႃႇသႃႇတႆး လႄႈ တင်းၽႃႇသႃႇထႆးၼႆႉၶႃႈၼႃႇ။ လၢတ်ႈဝႃႈႁိုဝ်ၶႃႈ ယႃႇပေၽိတ်းႁူဝ်ၼႃႇ သိင်ႇသၵ်ႉသိတ်ႉ ဢၼ်ဝႃႈၼၼ်ႉၼႃႇ။ သိင်ႇသၵ်ႉသိတ်ႉၼၼ်ႉ ပဵၼ်ၽႂ်ၶႃႈ။ ပဵၼ်ၽူဝ် ပဵၼ်မေး ပဵၼ်ဢူႈ ပဵၼ်လုၵ်ႈ ပဵၼ်ပီႈၼွင်ႉ ၸိူဝ်ႉၶိူဝ်း ငိူၼ်ႈၶိူဝ်းႁဝ်းၼႆႉၶႃႈ။ ပေႃးႁဝ်းၶႂ်ႈၶိုၼ်ႈယႂ်ႇၼႂ်းၼႃႈၵၢၼ် သူးလဵၼ်း ငၢၼ်း ဢၼ်ႁဝ်းႁဵတ်းယူႇယၢမ်းၼႆႉ။ ထူၼ်ႈသွင်မႃးၼႃႇ ယႃႇပေၽိတ်းႁူဝ်တူဝ်ၸဝ်ႈၵဝ်ႇဢႃႈ။ ၽိတ်းၵွပ်ႈသင် ၽိတ်းၵွပ်ႈဢမ်ႇဝူၼ်ႉ ႁႂ်ႈမၼ်းပေႃးပူၼ်ႉလႆႈ ၽိတ်းၵွပ်ႈဝႃႈ ဢမ်ႇယုမ်ႇတူဝ်ၸဝ်ႈၵဝ်ႇ၊ ၽိတ်းၵွပ်ႈပိူဝ်ႈဝႃႈ ဢမ်ႇတႅပ်းတတ်း တႃႇတေလႅၵ်ႈလၢႆႈၼႃႇ ၽတ်ႉထၼႃးလႅၵ်ႈလၢႆႈတူဝ်ၸဝ်ႈၵဝ်ႇၼၼ်ႉၼႆၶႃႈ။ ဢၼ်ၼႆႉလီၵူဝ် တင်းမူတ်းတင်းသဵင်ႈယဝ်ႉၼႆၶႃႈၼႃႇ။ မိူဝ်ႈၼႆႉ ယွၼ်းဢဝ်မႃးၽၢၵ်ႇတွၼ်ႈ ယဝ်ႉၵေႃႈ တၢင်ႇၵျေးၸူးၶွပ်ႈၸႂ်ထိုင်ၼႃႇ ပီႈၼွင်ႉၶဝ်ၼႃႇ။ သင်ၸိူဝ်ႉဝႃႈ မိူဝ်ႈၼႆႉပဵၼ်ဝၼ်းတိတ်ႉ လႆႈတႅပ်းတတ်းၸႂ် လႆႈဢၢင်ႈဢၢၼ်းၸႂ်သင် ၶႂ်ႈႁဵတ်းသင် ၶႂ်ႈသိုဝ်ႉသင် ၶႂ်ႈပဵၼ်သင်ၼႃႇ ဢမ်ႇဝႃႈပီႈၼွင်ႉၶဝ် ႁဵတ်းၵၢၼ်ယူႇၵေႃႈလီ ပႆတၢင်းယူႇၵေႃႈလီ ဝူၼ်ႉယူႇၵေႃႈလီ ၼွၼ်းယူႇၵေႃႈလီၼႃႇ လွင်ႈၵၢၼ်မိူင်းၵေႃႈလီ လွင်ႈၵၢၼ်ၵုသူဝ်ႇၵေႃႈလီ လွင်ႈၼႃႈၵၢၼ်ၵေႃႈလီ လွင်ႈပၢႆးယူႇလီၵေႃႈလီ မိူဝ်ႈၼႆႉ တူဝ်ႁဝ်းၶႃႈ ယွၼ်းသူးတွင်းႁႂ်ႈပီႈၼွင်ႉၶဝ်ဢွင်ႇ ယဝ်ႉၵေႃႈလႆႈ ၸိူဝ်းဢၼ်ပီႈၼွင်ႉၶဝ် ၶႂ်ႈလႆႈၶႂ်ႈပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။